ၼႆႉ ပေႃးၶႂ်ႈသႂ်ႇယၢင်ႇမၼ်းၵေႃႈလႆႈၶႃႈၼႃႈ၊ ၶႂ်ႈသႂ်ႇဢႅပ်ႉၾႅၵ်ႉ ၶႂ်ႈသႂ်ႇတီႈ သႂ်ႇၼိူဝ်မၼ်းၵေႃႈလႆႈၼႃႈ။ ဢၼ်ၼႆႉ ႁဵတ်းႁိုဝ်မိူၼ်ၶႃႈပႅတ်ႈၼႆႉၼႃႇ တူဝ်ပၢင် ႁူဝ်ၶေႃႈပၢင်ၵုမ်ပၢႆးမၢၵ်ႈမီးမိူင်းတႆး ပီ 2021 ၼႃႇ ႁဵတ်းႁိုဝ်မၼ်းဢဵင်းႁႂ်ႈၼႆ။ ႁႄႇလူဝ်ႇၶႃႈ လႆႈၵၼ်ယူႇၶႃႈ။ ဢေႃႈၶႃႈ လႆႈယဝ်ႉၶႃႈ။ လႆႈၶႃႈ။ လႆႈလၢႆၵေႃႉၼႆႉ လႆႈၼိုင်ႈ လႆႈသွင် လႆႈတူဝ် တေလႆႈၼိုင်ႈ လႆႈၼိုင်ႈ သွင် လႆႈယဝ်ႉၶႃႈ။ လႆႈသၢမ်။ လႆႈၶႃႈ။ ဢမ်ႇၸႂ်ႈ ၸဝ်ႈၶူးၶႂ်ႈႁူႉဝႃႈ လႆႈလၢႆၵေႃႉၼႆ လႆႈၼိုင်ႈ တႄႉၵေႃႈ လႆႈသွင် ၵေႃႉလႆႈသၢမ်ၼႆၼႃႇ။ ဢူဝ်ႇၶေႇ ၼိုင်ႈ သွင် သၢမ်။ လႆႈၼိုင်ႈၶႃႈ။ လႆႈသွင်ၶႃႈ။ လႆႈသွင်ၶႃႈ သွင်ၵေႃႉၶႃႈ။ လႆႈသၢမ်ၶႃႈ။ လႆႈသီႇ။ ႁႃး။ လႆႈသီႇၶႃႈ ၸဝ်ႈၶူး။ လႆႈသီႇ။ လႆႈႁႃႈၶႃႈ။ လႆႈႁႃႈၼေႃႈ။ ဢၼ်ႁူဝ်ၶေႃႈပၢင်ၵုမ် ပၢႆးမၢၵ်ႈမီးမိူင်းတႆး ႁဵတ်းၸွမ်းၶႃႈၼႃႇ။ တႄႉၶႃႈ လႆႈတႅမ်ႈပဵၼ်လိၵ်ႈထႆးဝႆႉဢေႃႈ၊ မၼ်းတႅမ်ႈလိၵ်ႈတႆးဢမ်ႇလႆႈၶႃႈ။ လိၵ်ႈႁဝ်းဢမ်ႇပဵၼ်သင်၊ ၸဝ်ႈၶူးၶႂ်ႈႁႂ်ႈႁူႉဝႃႈ ႁဵတ်းႁႂ်ႈမၼ်းၸၢႆႉ ႁႂ်ႈမၼ်းၽၢႆႉႁႂ်ႈၼႃႇ၊ ႁဵတ်းႁႂ်ႈမၼ်းသဵင်ၸိူင်ႉၼႆၼႃႇ။ ပေႃးႁဵတ်းယူဝ်းယူဝ်း ၶႃႈ ၵေႃႈ လႆႈထၢမ် ဢၼ်ယူဝ်းယူဝ်း တၢင်းၼိူဝ်ၼၼ်ႉၶႃႈၼႆႉ။ တၢင်းၼိူဝ်ၼႆႉယဝ်ႉႁႃႉ။ ပႆႇယဝ်ႉၶႃႈ၊ တၢင်းၼိူဝ်ၼၼ်ႉ ၶႃႈလႆႈတႅမ်ႈဝႆႉႁႂ်ႈၼၼ်ႉဝႆႉၼၼ်ႉ။ ၵေႃႉလႂ်ၶႃႈ ၵေႃႉလႂ်။ သုပေႃးၵႃႉ။ ၸဝ်ႈသြႃႇသုပေႃးၵႃႉၼေႃႈ ၵမ်းၼႃႇ မီးလႂ်ၼႆႉ သူမႃးပိုတ်ႇၼႃႈသူလႄႈ ၵႃႈပဵၼ်ၵူၼ်းၼႆႉ ဢူဝ်ႇၶေႇ။ မၼ်းၼႃႇၼႃႇ။ ဢူဝ်ႇၶေႇၼႃႇ ၸဝ်ႈသြႃႇသုပေႃးၵႃႉၼႃႇ တူဝ်ၼႆႉၼႃႇ။ ဢေႃႈ။ ၸဝ်ႈၶူးပေႃးႁဵတ်းယဝ်ႉၼႃႇ ၸဝ်ႈၶူးဢဝ်မႃးတဵၵ်းတူဝ်ၼႆႉမၼ်းဝႆႉ မၢႆထိုင်ဝႃႈ တႅမ်ႈယဝ်ႉၵေႃႈ ႁႂ်ႈႁဵတ်းတီႈၼႆႈ။ တႅမ်ႈယဝ်ႉၶႃႈ ႁဵတ်းဝႆႉၶဵဝ်ၶဵဝ်ၶႃႈၼႆႉ။ ဢဝ် ဢၼ်တၢင်းၼႂ်းၶဵဝ်ၶဵဝ်ၼႆႉ ဢၼ်ၶွပ်ႇၽိူၵ်ႇ တႅမ်ႈယဝ်ႉၶႃႈ ၶူး တႄႇဝႃႈ မၼ်းပႆႇဢဵင်းၸိူင်ႉၼႆၶႃႈ။ လဵဝ်ၵွၼ်ႇ ပေႃးတႅမ်ႈယဝ်ႉပုပ်ႉၼႃႇ ႁဝ်းမႃးတီႈ ႁဝ်းဢဝ်ၼႆႉ ႁဝ်းမႃးၵူတ်းၼႆႉၵွၼ်ႇ ရုပ်ႈပႅပ်ႇၼႃႇ ရုပ်ႈပႅပ်ႇၶိုၼ်ႈမႃး ရုပ်ႈပႅပ်ႇၶိုၼ်ႈမႃး မႃးဢဝ်တူဝ်ၼႆႉ ႁဝ်းၵေႃႈမႃးလိူၵ်ႈတူဝ်ၼႆႉ တၢင်းၵွၼ်ႇ မႃးလိူၵ်ႈတူဝ်ၼႆႉ မၼ်းတေပဵၼ်ႁဵတ်းၼႆလႄႈ ပေႃးမႃးလိူၵ်ႈတူဝ်ၼႆႉယဝ်ႉ ၵမ်းၼႆႉ လိူၵ်ႈႁၢင်ႈၵမ်း လိူၵ်ႈဢၼ်ႁိုဝ်ပဵၼ်ႁဵတ်းၼႆ ႁိုဝ်ပဵၼ်ႁဵတ်းၼႆ။ ဢေႃႈ ၵမ်းလႄႈ ၵမ်းသဵပ်ႉႁႂ်ႈၵွၼ်ႇၼေႃႈ သဵပ်ႉႁႂ်ႈပဵၼ်ႁုပ်ႈၽၢပ်ႈႁႂ်ႈၵွၼ်ႇၼႃႇ။ တူဝ်ၼႆႉ တူဝ်ၼႆႉၼႃႇ ၵမ်း မႃး တူဝ်ၼႆႉၼႃႇ ဢၼ်ၼႆႉႁိုဝ်ၼႆႉ ၵမ်း သဵပ်ႉႁႂ်ႈပဵၼ်ႁုပ်ႈၽၢပ်ႈၵွၼ်ႇၼႃႇ ႁဵတ်းၼႆၼႃႇ။ ဢေႃႈ ၵမ်းၼႃႇ မိူဝ်ႈၵႆႈပဵၼ်လိၵ်ႈတႆးၼႆႉ မၼ်းတေမီးတူဝ်ၶဵဝ်ၶဵဝ်လႅင်လႅင် ဢၼ်ၶိတ်ႇၶိတ်ႇၶိတ်ႇၼႆႉ မိူဝ်ႈ ဢေႃႈၶႃႈ သဵပ်ႉယဝ်ႉၶႃႈ။ ဢေႃႈ ပေႃးသဵပ်ႉယဝ်ႉပုပ်ႉၼႆႉ ပေႃးၸဝ်ႈၶူးသဵပ်ႉယဝ်ႉၼႃႇ ဢေႃႈ သဵပ်ႉယဝ်ႉပုပ်ႉ ဢဝ်မႃးတီႈၼႆႈလႄႈ ဢဝ်မႃးတီႈၼႆႈ ဢဝ်မႃးတီႈၼႆႈ တၢင်းၵွၼ်ႇ မိူဝ်ႈဢၼ်လိၵ်ႈတႆးႁဝ်းလႅင်လႅင်ၶဵဝ်ၶဵဝ်ၼၼ်ႉ ႁဝ်းယႃႇပေသဵပ်ႉတိူဝ်ႉ ႁဝ်းမႃးတီႈရုပ်ႈပႅပ်ႇ ႁဝ်းၵူတ်းတူဝ်ႁေ ဢဝ်မႃးတီႈရုပ်ႈပႅပ်ႇၶႃႈၼႃႇ မႃးတီႈရုပ်ႈပႅပ်ႇ ဢဝ်တူဝ်ၼႆႉ ဢဝ်တူဝ်ၼႆႉယဝ်ႉပုပ်ႉဝႃႈ ၵမ်းၼႆႉမၼ်းၵေႃႈယူဝ်းယူဝ်းၵႃႈလႄႈ ဢူဝ်ႇၶေႇ ဢၼ်ၼႆႉ ၵမ်းၼႆႉ ၶၵ်ႉထီႉသၢမ် ပွၵ်ႈထီႉသၢမ်ၼႆႉ ၶိုၼ်ႈမႃးတၢင်းၵမ်း ႁဝ်းမႃးဢဝ်တူဝ်ၼႆႉ ၼႆႉၵေႃႈ လူႇလီႇမီးတၵုၼ်ႇၼႆႉၵေႃႈ ႁႂ်ႈၼႆႉ ဢဵၼ်းၼၼ်ႉၼႃႇ။ ၶၵ်ႉထီႉၼိုင်ႈၼႆႉ ပေႃးႁဝ်းတႅမ်ႈယဝ်ႉ ႁဝ်းတႅမ်ႈယဝ်ႉ ယႃႇပေပိူင်ႈသဵပ်ႉၶႃႈၼႃႇ။ ဢဝ်မႃးၵူတ်းတူဝ်ႁေ မႃးတီႈရုပ်ႈပႅပ်ႇ မႃးတီႈရုပ်ႈပႅပ်ႇ ဢဝ်မႃးဢဝ်တူဝ်ၼႆႉ ဢဝ်တူဝ်ၼႆႉယဝ်ႉ ပႆႇဝႆႉၼႆ မၼ်းတေတင်ႈသိုဝ်ႈသိုဝ်ႈၵေႃႈလႆႈ။ ပေႃးတင်ႈသိုဝ်ႈသိုဝ်ႈယဝ်ႉ မႃးတူဝ်ၼႆႉ ႁဵတ်းၼႆ သၢမ်ပွၵ်ႈ။ ပႆႇၸွင်ႇတၼ်း ပႆႇၸွင်ႇတၼ်း။ မၼ်းပဵၼ်လၢႆးသဵပ်ႉၼၼ်ႉ ႁိုဝ် သဵပ်ႉၶႃႈၼၼ်ႉ။ ဢေႃႈ လၢႆးသဵပ်ႉမႃး လၢႆးသဵပ်ႉ တူၺ်းၼႆႉၼႃႇ ၶလိၵ်ႉၶႂႃ ႁဵတ်းမိူၼ်မိူဝ်ႈၵႆႈၼႃႇ ၶလိၵ်ႉၶႂႃ ၶလိၵ်ႉၶႂႃ ႁူႉၸၵ်းၼႃႇ ၶလိၵ်ႉၶႂႃပုပ်ႉ မၼ်းတေၶိုၼ်ႈမႃးၶႃႈလူး။ ဢေႃႈ မၼ်းတေၶိုၼ်ႈမႃးပဵၼ်ၵၼ်ႉၵႆႉဢႃႇ ၵိမ်းႁႆးၼႆႉ ၵႅတ်ႉၵိမ်းႁႆးပႅတ်ႈဢႃႇ ၵႅတ်ႉပႅတ်ႈယဝ်ႉ မၼ်းၶိုၼ်းၶလိၵ်ႉၶႂႃထႅင်ႈမိူၼ်ၼိူမ် ၶလိၵ်ႉၶႂႃထႅင်ႈၵမ်း တေမႃးဢၼ်ၼႆႉ ႁဝ်းယႃႇပေၵူတ်းတူဝ်ၼႆႉၶႃႈ ၵူတ်းတူဝ်ၼႆႉ တူဝ်ဢၼ်တီႈပုင်ႇၼႆႉ ရုပ်ႈၽၢပ်ႈလႄႈ ၵူတ်းတူဝ်ရုပ်ႈၽၢပ်ႈ ပုပ်ႉ ၼႆၵေႃႈ ၼႆႉၵေႃႈ ဢၼ်လိၵ်ႈတႆးဢၼ်ၼၼ်ႉ မၼ်းၵေႃႈႁၢႆၶႃႈဢႃႈ ဢၼ်လႅင်ၼၼ်ႉ မၼ်းပဵၼ်ပုင်ႇဢႃႈ ဢၼ်ၼၼ်ႉမၼ်းပဵၼ်ပုင်ႇဢၼ်ၼၼ်ႉ မၼ်းပဵၼ်ရုပ်ႈၽၢပ်ႈ။ ၶႂႃယၢမ်းၶိုၼ်းၶႃႈ လွင်ႈႁၢင်ႈၵိမ်းႁႆးၼၼ်ႉ။ ဢမ်ႇၸႂ်ႈ ဢဝ်မႃးတိူဝ်ႉတူဝ်ၵၼ်ၶႃႈလူး ဢဝ်မႃးတိူဝ်ႉတူဝ်ႁႂ်ႈၼႆၵွၼ်ႇၼႃႇ ဢဝ်မႃးတိူဝ်ႉတူဝ် ဢဝ်မႃးၶလိၵ်ႉၶႂႃႁႂ်ႈၼႆ ၶလိၵ်ႉၶႂႃ ၶိုၼ်ႈဢိူဝ်ႈ ၶလိၵ်ႉတႄႉၵေႃႈၶိုၼ်ႈၼႃႇ ၶလိၵ်ႉၶႂႃၼႆႉ ပေႃးၶလိၵ်ႉၶႂႃတီႈၼႆႈ ႁဝ်းတွင်ႈၶလိၵ်ႉၶႂႃတူဝ်ၵွၼ်ႇ မၼ်းတေၶိုၼ်ႈတီႈၵိမ်းႁႆးမႃး ၶလိၵ်ႉၶႂႃတူဝ်ၵွၼ်ႇၼႃႇ ၼႆႉ ၶိုၼ်ႈမႃးယဝ်ႉ။ ၵေႃႈ ၵႃႈမၼ်းပၼ်ၸႂ်ၼၼ်ႉၼႃႇ။ ဢေႃႈ ဢၼ်ၼႆႉ ၶဝ်မီးပၼ်ႁႃလႄႈ။ ဢၼ်ၼႆႉၶႃႈၼႃႇ ၶိုၼ်ႈမႃးၼႃႇ ၶိုၼ်ႈမႃးၵေႃႈ တတ်းဢဝ်ဝၢင်းၶိုၼ်း ဝၢင်းၶိုၼ်းမႃး ၵူတ်းထႅင်ႈၵမ်းၵၼ်ၼႃႇ ဝၢင်းၶိုၼ်းၼႆၼႆႉ။ ၸႂ်ႈဢေႃႈ။ ၶိူင်ႈပရိၼ်ႉၼႆႉ တၢင်ႇၽႂ်မီးဢႃႈ ၶိူင်ႈပရိၼ်ႉၼႆႉ တီႈၸဝ်ႈၶူးသိုဝ်ႉမႃးၼႆႉ 1,600 ၼႆႉ 1,500 1,600 ၼႆႉ ဢၼ်ထမ်ႇမတႃႇ ၶၢဝ်လမ်ၼႆႉ ပေႃးဝႃႈသွၼ်ဝိူတ်ႉမႃးၼႆႉ မၼ်းလူဝ်ႇမေႃပိၼ်ႉငၢၼ်းၼမ်ၼႃႇ တႅမ်ႈဝႃႈလူဝ်ႇမေႃပိၼ်ႉၼႃႇ ၵမ်းဝႃႈ ဢီႈသင် သွၼ်ၶွမ်းၼႆႉ ၶွမ်ႇပိဝ်ႇတိူဝ်ႇ ၶွမ်ႇပိဝ်ႇတိူဝ်ႇ သမ်ႇရပ်ႉၸႂ်ႉသမ်ႇၼၵ်းငၢၼ်း သမ်ႇရပ်ႉမေႃပိၼ်ႉၼႃႇ ၼၼ်ႉၼႃႇ။ ပႅပ်ႇၼႆႉ ပေႃးဝႃႈ ၽႂ်ၶႂ်ႈတၢင်ႇမဵဝ်းၵေႃႈလႆႈၼႃႇ၊ ပေႃးဝႃႈ ဢမ်ႇၶႂ်ႈႁဵတ်းမိူၼ်ၶႃႈ ဢမ်ႇၶႂ်ႈႁဵတ်းမိူၼ်ၸဝ်ႈၶူးႁဵတ်းၼႆၵေႃႈ ႁဵတ်းတၢင်ႇမဵဝ်းမိူၼ်လႆႈၼႃႇ၊ လႅဝ်ႉတႄႇ။ တႄႇၵူၺ်းၵႃႈ လူဝ်ႇၶဝ်မေႃ၊ ပေႃးဢမ်ႇႁဵတ်းၸိူင်ႉၼႆ ၶႃႈတေမႃး ပေႃးၶႃႈၵူတ်ႇငၢၼ်းမႃး ၶႃႈဢမ်ႇႁူႉဝႃႈ ၽႂ်ႁဵတ်းမေႃမေႃၼႃႇ။ ယဝ်ႉ သီႇၶႅပ်းဢေႃႈၶႃႈ ၸဝ်ႈၶူး။ ယင်းမူတ်းၼႃႇ။ သီႇၶႅပ်းႁၢင်ႈ။ ၵမ်း ဢၼ်ၼႆႉၵေႃႈ ပေႃးႁဝ်းႁဵတ်းယဝ်ႉ ႁဝ်းသႂ်ႇဢႅၼ်ႇၼီႇမေးသျိၼ်းပၼ်မၼ်းၼႃႇ၊ ႁဝ်းတေသႂ်ႇႁႂ်ႈမၼ်းတူင်ႉဢႃႈ တူင်ႉမႃးၼႆႉ။ ပေႃးသႂ်ႇဢႅၼ်ႇၼီႇမေးသျိၼ်းမႃးတီႈၼႆႈၼႃႇ ၼိုင်ႈ သွင် ၼပ်ႉဢႃႈ ၼိုင်ႈ သွင် သၢမ် သီႇ ႁႃႈ ႁႃႈ ၼႂ်းၽၢပ်ႈၶိူၼ်ႈဝႆ ပရႃႇၵူတ်ႉၼႆႉ ၼႆႉ ပရႃႇၵူတ်ႉၼႆႉ ၸိူဝ်းၵၼ်ၼႆႉ လွႆၶဝ်ႈ ၼႆႉ လွႆၶဝ်ႈ။ သူမ်မုတ်ႉဝႃႈ ပေႃးႁဝ်းၼမ်းသၼိူဝ်ပုပ်ႉ ၼႆႉ တူဝ်ၼႆႉမီးဝႆႉၼႃႇ လွႆၶိုၼ်ႈမႃး ၼႆႉၼႃႇ สิ้นสุดการนำเสนอ ၼၼ်ႉၵေႃႈ တူဝ်ၼႆႉၵေႃႈ တေႁိုဝ်ပဵၼ်ႁိုဝ်လႃႇ တူဝ်ၼႆႉၼႃႇ ဢၼ်ၼႆႉၼႃႇ ဢူဝ်ႇၶေႇ ၸဝ်ႈၶူးတေၼမ်းသၼိူဝ်ၼႃႇ ၼမ်းသၼိူဝ်ပုပ်ႉ ႁဝ်းလူဝ်ႇၵူတ်းလုၵ်ႉသွၼ်ၼႃႇ ၵူတ်းလုၵ်ႉသွၼ်ၼႃႇ ၶလိၵ်ႉမဝ်းလႆႈၶႃႈ တဵၵ်းမဝ်းၵေႃႈလႆႈၶႃႈ ၼႆႉ သူမ်မုတ်ႉဝႃႈ ပေႃးႁဝ်းတေပထူမ်ၼႆႉ ႁဝ်းၵေႃႈ မၼ်းမႃးၵမ်းတူဝ်လႄႈ ဢေႃႈၶႃႈ မိူဝ်ႈၼႆႉ တေလၢတ်ႈထိုင် ႁူဝ်ၶေႃႈ သွၼ်ၶွမ်းၼႃႇ ဢေႃႈ ႁူဝ်ၶေႃႈၼႂ်းတွၼ်ႈသွၼ် ဢေႃႈၶႃႈ ႁူဝ်ၶေႃႈၼႂ်းတွၼ်ႈသွၼ် ထႅင်ႈႁူဝ်ၶေႃႈၼိုင်ႈၼႃႇ ႁဝ်းတေလၢတ်ႈထိုင် ႁူဝ်ၶေႃႈ ပၢႆးမၢၵ်ႈမီး ၵၢၼ်ၵႃႉၶၢႆမိူင်းတႆး ပီ 2021 ၶႃႈၼေႃႈ။ ၼႆႉၶႃႈၼႃႇ ႁဝ်းတေၶိုၼ်ႈမႃး ဢဝ်ဝႃႈၵမ်းမဵဝ်းၵေႃႈ ဢဝ်မႃးၵမ်းမဵဝ်းၼႆႉ ႁဵတ်းၸိူင်ႉၼႆလႆႈ သုတ်းယွတ်ႈဢႃႈ။ ႁဵတ်းၵၢၼ်ၵေႃႈ သပၢႆးဢႃႈ။ สิ้นสุดการนำเสนอ ၼႆႉၵေႃႈ ပေႃးဝႃႈႁဝ်းၶႂ်ႈႁူႉဝႃႈ ဢေႈ တူဝ်ၼႆႉ တေလိူၵ်ႈတူဝ်လႂ်ဝႃႈၼႆ ႁဝ်းၼၼ်ႉၵေႃႈလႆႈ ဢဝ်မႃးလိူၵ်ႈဢဝ်။ တေႃႈလဵဝ်ၼႆႉ ယဝ်ႉတူဝ်လႂ်ယဝ်ႉၼႆ ၵမ်းၼႆႉ ၵမ်းၼႆႉ sorry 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 တူဝ်ၼႆႉၶႃႈၼေႃႈ။ ဢူဝ်ႇၶေႇ။ ဝႃႈႁိုဝ်ၶႃႈ ဝႃႈႁိုဝ်ဝႃႈႁႃၼႆႉ ဝႃႈႁိုဝ်ဝႃႈႁႃၼႆႉ ဢူဝ်ႇၶေႇ ဢူဝ်ႇၶေႇ ယႅတ်ႉ ၼူဝ်ႇ ၽယႃႇယၢမ်း ဢူဝ်ႇၶေႇ ႁဵတ်းယူႇၶႃႈဢေႃႈ ပႆႇယဝ်ႉၶႃႈ။ ဢူဝ်ႇၶေႇ။ ၽႂ်ဢမ်ႇတၼ်းၵေႃႈ မွၵ်ႇၼႃႇ၊ ပေႃးႁဵၼ်းယဝ်ႉ မႃးထၢမ်လႆႈ ဢမ်ႇၸၢင်ႈထၢမ်ၼႃႇ၊ ၸဝ်ႈၶူးလူဝ်ႇႁဵတ်းၵၢၼ်ၼင်ႇမဵဝ်းၼႃႇ။ ဢေႃႈ။